မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းပွတ်းတွၼ်ႈဝဵင်းလိူဝ်ႇ မၼ်းတလေး။ ၶၢဝ်ႇထႅင်ႈတွၼ်ႈၼိုင်ႈ ၸၢႆးသႅင်ယႃႉ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ လူႉသဵင်ႈသုတ်းမုၼ်ၵႂႃႇယဝ်ႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉ လႆႈပဵၼ်ၽႅၼ်ႇလိၼ်ဝႆၼႆဢေႃႈ။ ဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 4.2 ရိၵ်ႉတိူဝ်ႇ လိုၵ်ႉလူင်းၵႂႃႇတႂ်ႈလိၼ် မွၵ်ႈ 10 ၵီႇလူဝ်ႇမႅတ်ႉ ႁိမ်းႁွမ်းဝဵင်းလိူဝ်ႇ မၼ်းတလေး။ ၶိင်ႇၶၢဝ်းယၢမ်းတီႈဢၼ်ၽႅၼ်ႇလိၼ်ဝႆတႄႉၵေႃႈ မွၵ်ႈ 7 မူင်းပၢႆ 37 မိၼိတ်ႉ ၵၢင်ၶမ်ႈၼႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈႁပ်ႉႁူႉထိုင်ႁႅင်းသၼ်ႇဝႆ ၸိူဝ်းဢၼ်ယူႇဝႆႉတီႈၼႂ်းႁိူၼ်းတိုၵ်းသုင်လႄႈ ၸိူဝ်းၼႆႉၵေႃႈ ဢွၼ်ၵၼ်ႁိပ်ႈၼႅတ်ႈလႅၼ်ႈလူင်း ယူႇၸွမ်းတႃႈၸွမ်းတၢင်း ႁင်းၽႂ်ႁင်းမၼ်း။ ပီႈၼွင်ႉၵူၼ်းမိူင်း ၸိူဝ်းဢၼ်ယူႇတၢင်းပွတ်းတွၼ်ႈ ႁူဝ်ပၢင်လူင် ပိၼ်ႇဢူးလုၼ်ႇၼႆႉၵေႃႈ လႆႈႁပ်ႉႁူႉထိုင်ႁႅင်းသၼ်ႇဝႆ ၼႂ်းပွၵ်ႈၵမ်းၼႆႉပႃးမိူၼ်ၵၼ်ၼႆဢေႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၽႅၼ်ႇလိၼ်ဝႆၼႆႉ မၼ်းၶႂ်ႈႁႅင်း လႅဝ်ႉၵေႃႈမီးသဵင်လင်ဝႆႉၶႃႈဢေႃႈ။ ႁႅင်းသၼ်ႇဝႆမၼ်းၼႆႉတႄႉ တေလႆႈဝႃႈလႆႈႁပ်ႉႁူႉ တေလႆႈဝႃႈႁႅင်းယူႇၼႆၶႃႈဢေႃႈၼေႃႈ။ ဢၼ်တီႈမၼ်းဝႆႁႅင်းၼႆႉ မွၵ်ႈသၢမ်ၵမ်းၸိူင်ႉၼႆဢေႃႈ။ ၵူၼ်းတီႈဢၼ်ယူႇတီႈႁိူၼ်းတိုၵ်းသုင်ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ ႁိပ်ႈၼႅတ်ႈလႅၼ်ႈလူင်းမႃး ႁင်းၽႂ်ႁင်းမၼ်းၶႃႈ။ ၵူၼ်းမၢတ်ႇၸဵပ်းလူႉသဵင်ႈဝႃႈသင်ဝႃႈၸိူဝ်းၼႆႉတႄႉၵေႃႈ ဢမ်ႇမီးၶႃႈ ဝႃႈၼႆဢေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇ လူႉပဵၼ်ႁိုဝ်ၽွင်ႈၶႃႈ။ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉ ၸွင်ႇၽႅၼ်ႇလိၼ်ဝႆႁႃႉ ဢမ်ႇၼၼ်ၵေႃႈ ၸွင်ႇလႆႈႁပ်ႉႁူႉထိုင်ႁႅင်းသၼ်ႇဝႆမၼ်းၶႃႈႁိုဝ်ၼေႃႈ။ ပဵၼ်ႁိုဝ်ပဵၼ်ႁႃၽွင်ႈ တီႈပီႈၼွင်ႉၶႃႈယူႇၼၼ်ႉ ၽႅၼ်ႇလိၼ်ဝႆၼႆႉ ပဵၼ်ၶၢဝ်းၵၢင်ၶမ်ႈၵၢင်ၶိုၼ်းၼေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 တီႈပူၼ်ႉမႃး ၶိင်ႇၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆ 31 မိၼိတ်ႉၼၼ်ႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 4.3 ရိၵ်ႉတိူဝ်ႇၼႆၶႃႈ။ ၼၼ်ႉၵေႃႈပဵၼ်တၢင်းပွတ်းတွၼ်ႈၸႄႈၵႅင်းၶႃႈၼေႃႈ။ လႄႈမိူဝ်ႈဢွၼ်ၼႃႈၼႆႉၶႃႈၼေႃႈ ၵေႃႈပဵၼ်တီႈၼေႇပျီႇတေႃႇၶႃႈၼေႃႈ။ မိူဝ်ႈၼၼ်ႉၵေႃႈ တၢင်းႁႅင်းၼႆႉမီးယူႇမွၵ်ႈ 4.4 ရိၵ်ႉတိူဝ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈၵေႃႈဢွၼ်ၵၼ်မႆႈဢူၵ်းမႆႈၸႂ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈၽေးၽႅၼ်ႇလိၼ်ဝႆၼႆႉ ႁဵတ်းၼႆၶႃႈၼႃႇ။ မိူဝ်ႈပီၵၢႆတီႈပူၼ်ႉမႃးၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 7.7 ရိၵ်ႉတိူဝ်ႇ မိူဝ်ႈၼၼ်ႉမီးၵူၼ်းလူႉသဵင်ႈသၢႆၸႂ် ၼပ်ႉဢၢၼ်ႇႁူဝ်ႁဵင်မၼ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းမွင်ၸႂ်ၼႆၶႃႈဢေႃႈ။ ၸၢႆးသႅင်ယႃႉ ႁူဝ်ပဝ်ႈၵေႃလိၵ်ႈလၢႆး ဝဵင်းၵဵင်းမႂ်ႇ လူႉသဵင်ႈသၢႆၸႂ်ၵႂႃႇယဝ်ႉ။ ၸၢႆးသႅင်ယႃႉ ဢႃႇယုလႆႈ 65 ပီ ဢၼ်ပဵၼ်ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ မိူင်းထႆးၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉၸွမ်းတၢင်းသေ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၶၢဝ်းယၢမ်းၵၢင်ၼႂ်။ ၼၢင်းသႅင်မိူင်းလီ ၽူႈပွင်ၵၢၼ်မုၵ်ႉၸုမ်းလိၵ်ႈလၢႆး ၾိင်ႈငႄႈၸၢဝ်းၶိူဝ်းတႆး ဝဵင်းၵဵင်းမႂ်ႇ လၢတ်ႈတီႈငဝ်းႁၢင်ႈသဵင်တႆးဝႃႈ မိူဝ်ႈၶိင်ႇၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းပၢႆၼၼ်ႉ တီႈႁူင်းယႃ ၵပ်းၽူၼ်းမႃးဝႃႈ ႁူဝ်ပဝ်ႈပဵၼ်ၽေးၵိုင်ႉၵၢင်ႉ လူတ်ႉၶိူင်ႈ ၽႃႇသႂ်ႇႁူဝ်ႉသေ မီးဝႆႉတီႈႁူင်းယႃၼႆသေဢေႃႈလႄႈ လႆႈၵႂႃႇၸႂ်းၵမ်းလဵဝ်ၶႃႈဢေႃႈ။ ထိုင်ႁူင်းယႃၵေႃႈ ႁူဝ်ပဝ်ႈဢမ်ႇႁူႉတူဝ်ယဝ်ႉၶႃႈ။ မေႃယႃၶဝ် ၶတ်းၸႂ်ပၢမ်ႉႁူဝ်ၸႂ်မၼ်းၸဝ်ႈ လၢႆပွၵ်ႈလၢႆၵမ်းၵေႃႈ ဢမ်ႇလႆႈ လႆႈၽၢတ်ႇၵႂႃႇ မိူဝ်ႈၶိင်ႇၶၢဝ်းယၢမ်း 10 မူင်းၼၼ်ႉဢေႃႈ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၽွင်းၼႆႉ တီႈဝတ်ႉၵူႇတဝ်ႈသမ်ႉ မီးပွႆးသၢင်ႇလွင်း ႁူဝ်ပဝ်ႈသမ်ႉ ပဵၼ်ၽူႈပွင်ၵၢၼ်ယႂ်ႇလႄႈ ဢၢပ်ႈတေႁိပ်ႈၼႅတ်ႈၵႂႃႇတီႈဝတ်ႉ။ မၼ်းၸဝ်ႈၶီႇလူတ်ႉၶိူင်ႈမႃး တိုၵ်ႉမီးယူႇၼႂ်းပွၵ်ႉၼွင်ႁွႆၵူၺ်း။ မိူဝ်ႈထိုင်တီႈၸဵင်ႇတၢင်း လူတ်ႉၶိူင်ႈမၼ်းၵႂႃႇၽႃႇသႂ်ႇႁူဝ်ႉဢူႈသေၵေႃႈ တူဝ်မၼ်းၵေႃႈလူမ်ႉၸွမ်းလူတ်ႉၶိူင်ႈႁဵတ်းၼၼ် ၵူၼ်းႁိမ်းႁွမ်းၼႆႉၵေႃႈ ၼႅတ်ႈႁွင်ႉႁႃၸုမ်းၸွႆႈၽူႈထူပ်းၽေး ၸုမ်းၸွႆႈထႅမ်ၶဝ်ၼႆႉၵေႃႈ ၶတ်းၸႂ်ပၢမ်ႉႁူဝ်ၸႂ်တီႈၼၼ်ႈယူႇ ၵူၺ်းၵႃႈဢမ်ႇလႆႈလႄႈ ၸင်ႇလႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ။ ၸွမ်းတူဝ်ၶိင်းမၼ်းၸဝ်ႈၼၼ်ႉ ဢမ်ႇႁၼ်ႁွႆးၸဵပ်းဢီႈသင်လူင်လၢင် လူႉသဵင်ႈယွၼ်ႉၵွပ်ႈပိူဝ်ႈသင်ၼႆ တၢင်းၾၢႆႇႁူင်းယႃၶဝ် တေထတ်းတူၺ်းထႅင်ႈၵမ်းၼိုင်ႈ ၸင်ႇတေၸၢင်ႈလၢတ်ႈလႆႈဝႃႈ လူႉသဵင်ႈၵႂႃႇယွၼ်ႉၵွပ်ႈပိူဝ်ႈသင် လူတ်ႉၶိူင်ႈၵေႃႈဢမ်ႇလႆႈလူႉၵွႆၼမ်ၼႆၶႃႈဢေႃႈ။ ၸၢႆးသႅင်ယႃႉၼၼ်ႉ ပဵၼ်ၵူၼ်းၸႃႇတိဝဵင်းၵဵင်းတုင် ပဵၼ်ၵူၼ်းမိူတ်ႈသူင် ၾိင်ႈငႄႈလိၵ်ႈလၢႆးပၢႆးမွၼ်း ၸဵမ်မိူဝ်ႈတိုၵ်ႉပဵၼ်ပၢၼ်ၵူၼ်းၼုမ်ႇ ၶဝ်ႈပႃးၼႂ်းမုၵ်ႉၸုမ်းတွႆႇတိုင်ႈ မွၵ်ႇၵွၼ်ၼုမ်ႇဝဵင်းၵဵင်းတုင် ႁွင်ႉၵႂၢမ်း တႅမ်ႈၵႂၢမ်း တႅမ်ႈဝွၵ်း ၸိုဝ်ႈပၢႆၵမ် ၸၢႆးမွၼ်းၶိူဝ်း ပဵၼ်ၽူႈတႅမ်ႈၵႂၢမ်းပၼ် မေႃၵႂၢမ်းၼၢင်းမူၼ်းမိူင်း ၼၢင်းသႅင်ၶမ်းၼိူင်း ၶဝ်ၸိူဝ်းၼႆႉလၢႆလၢႆႁူဝ်။ မၼ်းၸဝ်ႈယၢမ်ႈႁပ်ႉၵၢၼ်တီႈႁူင်းပွႆႇသဵင်ၾၢႆႇတႆးမိူင်းၼေႃႇဝေး ဢၼ်ၵေႃႇသိုဝ်ႇၶၢဝ်ႇ DVB ပိုၼ်ဢွၵ်ႇ ပဵၼ်ၽူႈၵေႃႇတင်ႈဝႅပ်ႉသၢႆႉမိူင်းလွႆ ပိုၼ်ၽႄႈၶၢဝ်ႇၾၢႆႇတႆး ပဵၼ်ၽူႈတႅမ်ႈၶၢဝ်ႇ ဢွၵ်ႇလၢႆးၵၢၼ်ပၼ်တၢင်းႁူႉ တီႈႁူင်းပွႆႇသဵင်ၽူႈတွႆႇႁွၵ်ႈ။ ၾၢႆႇၼိုင်ႈၵေႃႈ ပဵၼ်ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းၵဵင်းမႂ်ႇ ၶၢဝ်းတၢင်း 10 ပီပၢႆ ပဵၼ်ပႃးတင်းၸုမ်းပွင်ၵၢၼ်ဝတ်ႉၵူႈတဝ်ႈ။ မၼ်းၸဝ်ႈလႆႈႁပ်ႉၵၢၼ်ၾိင်ႈငႄႈလိၵ်ႈလၢႆး ၽႃႇသႃႇ သႃႇသၼႃႇၵႂႃႇ တေႃႇထိုင်လူမ်းထူၺ်ႈၸႂ်ပွၵ်ႈလိုၼ်းသုတ်း။ ႁူဝ်ပဝ်ႈၸၢႆးသႅင်ယႃႉ ပဵၼ်ၵူၼ်းၸႃႇတိ ဝဵင်းၵဵင်းတုင် ၸိုဝ်ႈပေႃႈလုင်းတေႇယႃႉ လႄႈ ၸိုဝ်ႈမႄႈႁွင်ႉဝႃႈ ပႃႈၼၢင်းယွတ်ႈ ယူႇဝၢၼ်ႈၵဵင်းလၢၼ်း ၶဵတ်ႇ 2 ဝဵင်းၵဵင်းတုင်။ မီးပီႈၼွင်ႉႁူမ်ႈတွင်ႉၵၼ်သွင်ၵေႃႉ ၸၢႆးသႅင်ယႃႉ လႄႈ ၸၢႆးၺၢၼ်ႇယႃႉ ၽူႈႁွင်ႉၵႂၢမ်း။ မီးထႅင်ႈပီႈၼၢင်းမုၼ်ထမ်း ပေႃႈမႄႈၵဵပ်းလဵင်ႉမိူၼ်လုၵ်ႈတႄႉ ၸိုဝ်ႈႁွင်ႉဝႃႈ ၶူးသွၼ်ၼၢင်းၼွႆႉ။ ၸၢႆးသႅင်ယႃႉ လႆႈတႄႇၼႃႈႁိူၼ်းၸွမ်း ၼၢင်းယွတ်ႈလၢဝ်ၶမ်း ၽူႈဢၢၼ်ႇၶၢဝ်ႇ ၼၢင်းမူၺ်ငိုၼ်း ႁူင်းပွႆႇသဵင်မိူင်းၼေႃႇဝေးသေ မီးလုၵ်ႈယိင်းႁူမ်ႈၵၼ်ၼိုင်ႈၵေႃႉ မီးလၢၼ်ၸၢႆးသွင်ၵေႃႉ လၢၼ်ယိင်းၼိုင်ႈၵေႃႉ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈၼေႃႈ ၶပ်ႉမၢႆဝၼ်းပူၼ်ႉၶၢပ်ႈတူဝ်ၶႃႈ။ ၶၢပ်ႈတူဝ်မၼ်းၸဝ်ႈ တေဢဝ်ဝႆႉတီႈဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး ၼႂ်းဝၼ်းထီႉ 3 တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၼႆႉသေ တေပူၼ်ႉၶၢပ်ႈတူဝ် ၼႂ်းဝၼ်းထီႉ 6 လိူၼ်ထူၼ်ႈထီႉ 4 ပီ 2026 ၼႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ၶၢဝ်ႇငၢဝ်းမွင်ၸႂ်ၼႆၶႃႈဢေႃႈ။ ပဵၼ်ၸႂ်ဢမ်ႇလီၸွမ်းၼႆၶႃႈ။ ယွၼ်းႁႂ်ႈဝိၺိၺ်ႇၶႂၼ်ငဝ်း ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈၼေႃႈ။ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼႆႉၵေႃႈ လႅပ်ႈတေႁူႉၸၵ်းမၼ်းၸဝ်ႈ ဢမ်ႇၼၼ်ၵေႃႈ ယၢမ်ႈဢၢၼ်ႇ ၽိုၼ်လိၵ်ႈၽိုၼ်လၢႆး ဢၼ်မၼ်းၸဝ်ႈတႅမ်ႈၶႃႈၼေႃႈ။ ပေႃးယဝ်ႉၵေႃႈ မၢင်ၵေႃႉၵေႃႈ လႅပ်ႈတေယၢမ်ႈလႆႈထွမ်ႇလၢႆးၵၢၼ်ၶႃႈၼေႃႈ။ ဢွၵ်ႇၵူႈဝၼ်းပုတ်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။